မႂ်ႇသုင်ၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ ႁဝ်းမႃးထွမ်ႇငိၼ်းၵႂႃႇၸွမ်းၵၼ် ၵဵဝ်ႇလူၺ်ႈလွင်ႈ ၵူၼ်းသီႇၵေႃႉၼႆႉ ပဵၼ်တၢင်းပဵၼ်မရဵင်းၵႅၼ်ႇသႃႇငၢႆႈလိူဝ်သေပိူၼ်ႈၼႆၶႃႈၼႃ။ ပေႃးႁဝ်းမႃးတူၺ်းၵၢပ်ႈပၢၼ်ယၢမ်းတေႃႈလဵဝ်ၼႆ တၢင်းပဵၼ်မရဵင်းၵႅၼ်ႇသႃႇၼႆႉ ပဵၼ်တၢင်းပဵၼ်ဢၼ်ၵူၼ်းၵမ်ႈပႃႈၼမ် ပေႃးပဵၼ်လႆႈငၢႆႈလႄႈ ပဵၼ်တၢင်းပဵၼ်ဢၼ်ႁၢႆၶႅၼ်းယၢပ်ႇတႄႉတႄႉၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ၼင်ႇႁိုဝ်တူဝ်ၸဝ်ႈၵဝ်ႇ ပေႃးတေႁၢင်ႇၵႆတၢင်းပဵၼ်မရဵင်းၵႅၼ်ႇသႃႇၼၼ်ႉ ႁဝ်းမႃးလဵပ်ႈႁဵၼ်းႁူႉၵႂႃႇၸွမ်းၵၼ်ၶႃႈၼေႃႈ။ ၵူၼ်းၵေႃႉထီႉၼိုင်ႈ ၵူၼ်းၵေႃႉဢၼ်ၵျိူၵ်ႈၵိၼ် ၶွင်ထွတ်ႈ ၶွင်ယၢင်ႈ ၶွင်ပိင်ႈ ထပ်းၵၼ်ယူႇတႃႇသေႇၼၼ်ႉ ၵူၼ်းၵေႃႉၼႆႉ တေပဵၼ်မရဵင်းၵႅၼ်ႇသႃႇလႆႈငၢႆႈတႄႉတႄႉၶႃႈ။ ၶွင်ထွတ်ႈ ၶွင်ယၢင်ႈ ၶွင်ၶူဝ်ႈ ဢၼ်ၵႆႉၵိၼ်ၵေႃႈ မိူၼ်ၸိူင်ႉၼင်ႇဝႃႈ လုၵ်ႈၸိၼ်ႉ သႆႈၵွၵ်ႇထွတ်ႈ ဢမ်ႇၼၼ် ၼိူဝ်ႉမူ ၼိူဝ်ႉၵႆႇ သင်ဝႃႈႁဝ်းၵႆႉၵိၼ်ထပ်းၵၼ်ၼႃႇဢလႃး ပေႃးဝႃႈၼႆၸိုင် မၼ်းဢမ်ႇပဵၼ်ၽွၼ်းလီတႃႇတူဝ်ၸဝ်ႈၵဝ်ႇၶႃႈၼေႃႈ။ မၼ်းတေၸၢင်ႈႁဵတ်းႁႂ်ႈႁဝ်းပဵၼ်တၢင်းပဵၼ်မရဵင်းၵႅၼ်ႇသႃႇႁူင်းၶဝ်ႈ မရဵင်းၵႅၼ်ႇသႃႇလမ်းသႆႈ ၸိူဝ်းၼႆႉ လႆႈငၢႆႈတႄႉတႄႉၼႆၶႃႈ။ ၵူၼ်းၵေႃႉထီႉသွင် ဢၼ်ပဵၼ်တၢင်းပဵၼ်မရဵင်းၵႅၼ်ႇသႃႇလႆႈငၢႆႈၼၼ်ႉသမ်ႉ ပဵၼ်ၵူၼ်းၵေႃႉဢၼ်ၵိၼ်လဝ်ႈၵိၼ်သီႇရိတ်ႉယူႇတႃႇသေႇၶႃႈၼေႃႈ။ သင်ဝႃႈၵႆႉၵိၼ်လဝ်ႈၵိၼ်သီႇရိတ်ႉယူႇတႃႇသေႇ ပေႃးဝႃႈၼႆၸိုင် ယွၼ်ႉပိူဝ်ႈဝႃႈ တၢင်းၵိၼ်ၸိူဝ်းၼၼ်ႉ မၼ်းဢမ်ႇမီးၽွၼ်းလီသင်ၶႃႈၼေႃႈ။ ယွၼ်ႉၼၼ်လႄႈ တေၸၢင်ႈႁဵတ်းႁႂ်ႈပဵၼ်တၢင်းပဵၼ်မရဵင်းတပ် မရဵင်းပွတ်ႇ မရဵင်းလွတ်ႇၶေႃး လႄႈ မရဵင်းႁူင်းၶဝ်ႈ ၸိူဝ်းၼႆႉ လႆႈငၢႆႈတႄႉတႄႉ။ ၵူၼ်းၵေႃႉထီႉသၢမ် ဢၼ်တေပဵၼ်မရဵင်းၵႅၼ်ႇသႃႇလႆႈငၢႆႈၼၼ်ႉၵေႃႈ ပဵၼ်ၵူၼ်းၵေႃႉဢၼ်ၶၢၼ်ႉဢွၵ်ႇဢဵၼ်ဢွၵ်ႇႁႅင်းလႄႈ ပဵၼ်ၵူၼ်းၵေႃႉဢၼ်ၵျိူၵ်ႈဝူၼ်ႉၼမ်ၸိူဝ်းၼႆႉ။ သင်ဝႃႈၶၢၼ်ႉဢွၵ်ႇဢဵၼ်ဢွၵ်ႇႁႅင်း ၶၢၼ်ႉတူင်ႉၶၢၼ်ႉၼိုင် လႄႈ ၵႆႉဝူၼ်ႉၼမ်ထပ်းထပ်းၵၼ်တိၵ်းတိၵ်း ပေႃးဝႃႈၼႆၸိုင် ဢၼ်ၼႆႉၵေႃႈ တေၸၢင်ႈႁဵတ်းႁႂ်ႈပဵၼ်မရဵင်းၵႅၼ်ႇသႃႇလႆႈငၢႆႈ။ ၵူၼ်းၵေႃႉထီႉသီႇ ဢၼ်တေပဵၼ်မရဵင်းၵႅၼ်ႇသႃႇလႆႈငၢႆႈၼၼ်ႉသမ်ႉ ပဵၼ်ၵူၼ်းၵေႃႉဢၼ်ပွႆႇႁႂ်ႈတူဝ်ၸဝ်ႈၵဝ်ႇပီးႁႅင်း ပဵၼ်ၵူၼ်းၵေႃႉဢၼ်ၶၢၼ်ႉလုမ်းလႃးတူဝ်ၸဝ်ႈၵဝ်ႇၶႃႈၼေႃႈ။ ၵူၼ်းၵေႃႉၼႆႉၵေႃႈ တေပဵၼ်တၢင်းပဵၼ်မရဵင်းၵႅၼ်ႇသႃႇလႆႈငၢႆႈ။ ယွၼ်ႉပိူဝ်ႈၼၼ်လႄႈ ၵွၼ်ႇၼႃႈဢၼ်ႁဝ်းပႆႇပဵၼ်ၼႆႉ ႁဝ်းထုၵ်ႇလီတူၺ်းထိုင်ပၢႆးယူႇလီတူဝ်ၸဝ်ႈၵဝ်ႇၶႃႈၼႃ။ သင်ဝႃႈပဵၼ်မႃးယဝ်ႉၼႆ တူဝ်ၸဝ်ႈၵဝ်ႇၵူၺ်း ဢၼ်တေလႆႈယၢပ်ႇၸႂ် လိူဝ်သေၼၼ်ႉ တေၸၢင်ႈႁဵတ်းႁႂ်ႈပေႃႈမႄႈပီႈၼွင်ႉႁဝ်း ဢူၺ်းၵေႃႉဢူၺ်းသေႇႁဝ်းၸိူဝ်းၼႆႉ လႆႈမႆႈၸႂ်လႄႈ ယၢပ်ႇၸႂ်ၸွမ်းႁဝ်း။ ၼင်ႇႁိုဝ်ၵူၼ်းတင်းၼမ် ပေႃးတေလႆႈထွမ်ႇငိၼ်းမိူၼ်ၼင်ႇႁဝ်းၼၼ်ႉ ၶႅၼ်းတေႃႈၸွႆႈသိုပ်ႇပိုၼ်ၽႄႈပၼ်ဝီႇတီႇဢူဝ်ႇႁူဝ်ၼႆႉ ယႂ်ႇၼမ်သေၵမ်းၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ။